မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ တေမႃးသွၼ်ၼႄလၢႆး လူင်းလိၵ်ႈတႆးၼႂ်း Oppo A15 ၼႆႉၶႃႈၼေႃႈ။ မႃး လၢႆးလူင်းလိၵ်ႈတႆးၼႂ်း Oppo A15 ၼႆႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶဝ်ႈမႃးတူၺ်းတီႈ မေႃႇတႄႇၾူၼ်းၼႆႉၶႃႈၼေႃႈ၊ မၼ်းတေမီးတင်းၼမ်မၼ်းၵႃႈႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉပဵၼ် Oppo A15 ၼႆႉၶႃႈၼေႃႈ၊ ဢွၵ်ႇမႃးပီ 2019 ၼႆႉ ဝႃးသျိၼ်း Android 10 ၼႆႉၶႃႈၼေႃႈ၊ ရွမ်း 32 ၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေၸႂ်ႉလႆႈ လိၵ်ႈတႆးသီႇႁႃႈၼႆႉၼႃႇ၊ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶဝ်ႈမႃးတီႈၼႆႈၶႃႈၼေႃႈ၊ ၶဝ်ႈမႃးတီႈ ၶဝ်ႈမႃးတီႈတူဝ် သႅတ်ႉၾွၼ်ႉ တူဝ်ၼႆႉၶႃႈၼေႃႈ၊ သႅတ်ႉၾွၼ်ႉ တူဝ်ၼႆႉ။ ယဝ်ႉၵေႃႈ ၶဝ်ႈမႃးတီႈတၢင်းၼိူဝ်သုတ်းၼႆႉၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈၾွၼ်ႉဢၼ်ၼၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တေသႂ်ႇပဵၼ် ၼမ်ႉတဵင်း 10 2018 ၼႆႉၶႃႈၼေႃႈ။ ၼမ်ႉတဵင်း မီးလၢႆ ၼမ်ႉတဵင်း 2018 ၼႆႉၶႃႈၼေႃႈ။ ၼမ်ႉတဵင်း 2018 ယဝ်ႉၵေႃႈ တူၵ်းလူင်းၼႆႉၶႃႈၼေႃႈ။ လွၵ်းလၢႆးသႂ်ႇလိၵ်ႈတႆး လိၵ်ႈတႆးၼႂ်း Oppo A15 ၼႆႉၶႃႈၼေႃႈ။ ယဝ်ႉၵေႃႈ ႁဵတ်းၸွမ်းလႆႈၶႃႈ။ ယဝ်ႉၵေႃႈ ပေႃးၶဝ်ႈမႃးၼႃႈၼႆႉ ၼဵၵ်းပၼ်တီႈၸဵင်ႇၼႆႉၶႃႈၼေႃႈ။ ၸဵင်ႇတၢင်းၶၢင်ႈၼႆႉၶႃႈ။ ယဝ်ႉၵေႃႈ ၼဵၵ်းပၼ် ယဝ်ႉၵေႃႈ လိူၼ်ႈလူင်း ယဝ်ႉၵေႃႈ ၼဵၵ်းပၼ်တီႈၼႆႈၶႃႈၼေႃႈ။ ယဝ်ႉၵေႃႈ သႅတ်ႉၾွၼ်ႉၼႆႉ မၼ်းတေၸႂ်ႉၵႂႃႇတီႈ သႅတ်ႉၾွၼ်ႉၶႃႈၼေႃႈ။ ဢူဝ်ႇၶေႇ ၼႆႉၶႃႈၼေႃႈ။ ယဝ်ႉၵေႃႈ FFFLY ၼႆႉၶႃႈၼေႃႈ။ ယဝ်ႉၵေႃႈ ၼၼ်ႉတေၸႂ်ႉႁဝ်း ဢိၼ်ႇသတေႃး ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတၢင်းၼိူဝ်သုတ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢိၼ်ႇသတေႃးၾွၼ်ႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၼႂ်းၵၢင်ၼႆႉၶႃႈ။ ယဝ်ႉၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ။ တူဝ်ပႅင်းမၼ်းမီးလၢႆဢေႇ။ ယဝ်ႉၵေႃႈ ၶဝ်ႈမႃးတီႈၸေႃးလႄႈ ၶႂၢမ်းသဝၢင်ႇၼႆႉၶႃႈၼေႃႈ။ ၵမ်းၶႃႈ။ လႆႈသႂ်ႇ လႆႈပိုတ်ႇသႂ်ႇပႅင်းၼႃႇ။ ဢၢပ်ႇၼႃႈၸေႃး။ ယဝ်ႉၵေႃႈ ၶဝ်ႈမႃးတီႈ သႅတ်ႉထိင်ႇၶႃႈ၊ ၶဝ်ႈမႃးတီႈၸေႃးလႄႈ ၶႂၢမ်းသဝၢင်ႇၶႃႈၼေႃႈ။ ယဝ်ႉၵေႃႈမႃး ပိၵ်ႉၽုၺ်ႇပၼ်ဢၼ်ၼႆႉၶႃႈၼေႃႈ၊ လွင်ႈလပ်းဢၵ်ႉၶရတီႈ လၢႆးၸႂ်ႉလိၵ်ႈတႆး လၢႆးလူင်းလိၵ်ႈတႆး ၾွၼ်ႉႁၢင်ႈလီလႄႈ တူဝ်လိၵ်ႈသီၼႆႉၶႃႈၼေႃႈ၊ တူဝ်လိၵ်ႈ ပဵၼ်သီတူဝ်လိၵ်ႈလႄႈ ပဵၼ်ၾွၼ်ႉႁၢင်ႈလီၼႆႉၶႃႈၼေႃႈ။ ၼႂ်းၾူၼ်း Oppo A15 ၼႆႉၶႃႈၼေႃႈ၊ ပဵၼ်ဢၼ်ယၢဝ်းယၢဝ်းၵႂႃႇယဝ်ႉၼႆႉၶႃႈၼေႃႈ၊ သႂ်ႇလႆႈ 100% တူၺ်းလႆႈ 100% ၼႆႉၶႃႈၼေႃႈ၊ ယူႇၼႂ်းၵူၵ်ႉၶႃႈၼေႃႈ၊ ဢမ်ႇပႃးၸေႃႇၵီႇၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၶျွင်ႈၶႃႈႁဝ်းသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။